မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 3 လိူၼ်ထူၼ်ႈ 6 ပီ 2026 ၼႆၶႃႈလႄႈ ၶႃႈလႆႈယိပ်းဢဝ်တင်းသွင်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၶိူင်ႈတရူၼ်း မိူင်းယၢင်းၽိူၵ်ႇ တူၵ်းၽင်ႇထႆးသၢမ်ၵေႃႉ ပေႃႈမႄႈလုၵ်ႈလူႉတၢႆ မီးၵူၼ်းမၢတ်ႇၸဵပ်းသွင်ၵေႃႉ။ ႁူဝ်ၶေႃႈၶၢဝ်ႇထီႉသွင် ၵႃးလႅၼ်ႈပၢႆႈၸဝ်ႈၼႃႈတီႈ ပဵၼ်ၽေးၵိုင်ႉၵၢင်ႉပိၼ်ႈၵႂႃႇ ၵူၼ်းႁေႃႈၵႃးတၢႆထင်တီႈ တီႉလႆႈယႃႈမႃႉ 5 လၢၼ်ႉမဵတ်ႉ ၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ၶိူင်ႈတရူၼ်း မိူင်းယၢင်းၽိူၵ်ႇ တူၵ်းၽင်ႇထႆးသၢမ်ၵေႃႉ ပေႃႈမႄႈလုၵ်ႈလူႉတၢႆ မီးၵူၼ်းမၢတ်ႇၸဵပ်းသွင်ၵေႃႉ ၼႆၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 2 6 လိူၼ် 2026 မိူဝ်ႈဝႃးၼႆႉ တီႈၸႄႈဝဵင်းမျႃႉဝတီႇ မိူင်းယၢင်းၽိူၵ်ႇၼၼ်ႉ တပ်ႉသိုၵ်းယၢင်းၽိူၵ်ႇ KNLA လႄႈ တပ်ႉသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႆႉသေ ထိုင်မႃးယၢမ်းဝၢႆးဝၼ်း ၶိူင်ႈမိၼ်တရူၼ်းႁွႆႈမၢၵ်ႇ တူၵ်းမႃးၽင်ႇထႆးလႄႈ ႁႅင်းၵၢၼ်သၢမ်ၵေႃႉ ပေႃႈမႄႈလုၵ်ႈလူႉတၢႆသေ ဢၼ်မၢတ်ႇၸဵပ်းသမ်ႉ မီးသွင်ၵေႃႉ ဝႃႈၼႆၶႃႈဢေႃႈ။ ၸဝ်ႈၼႃႈတီႈႁူင်းပလိၵ်ႈႁၢၼ် ၸႄႈဝဵင်းၽူၵ်ႉၽရႃႉ ၸႄႈတွၼ်ႈတၢၵ်ႇ လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ မိူဝ်ႈဝႃး ယၢမ်းဝၢႆးဝၼ်း မၢၵ်ႇလူင်တူၵ်းတႅၵ်ႇသႂ်ႇၼႂ်းသူၼ်မၢၵ်ႇၽိတ်ႉၵူၼ်းဝၢၼ်ႈ ဢၼ်မီးၼႂ်းဝၢၼ်ႈမေႃႇၵိူဝ်ထႆး ဢိူင်ႇဝႃးလီႇ ဝဵင်းၽူၵ်ႉၽရႃႉၼႆလႄႈ ၸင်ႇလႆႈၵႂႃႇၵူတ်ႇထတ်းတူၺ်း ၸင်ႇလႆႈႁၼ်ၵူၼ်းဝၢၼ်ႈတင်းၼမ် ဢွၼ်ၵၼ်မူႇတူၺ်း ၶိူင်ႈမိၼ်တရူၼ်း ဢၼ်ၽႃႇသႂ်ႇတူၼ်ႈမႆႉသေ သဵၼ်ႈတူၵ်းဝႆႉ တီႈဢၼ်ယၢၼ်ၵႆမွၵ်ႈ 10 မီႇတႃႇ သမ်ႉလႆႈႁၼ်ၸၢၵ်ႈမၢၵ်ႇၽူင်ႉတႅၵ်ႇမၢၵ်ႇမိူဝ်ႈဝႆႉသေပၢႆ ဢမ်ႇၵႃး ပဵၼ်လုၵ်းလိၼ်လူင်းၵႂႃႇ။ လႆႈႁူႉဝႃႈ မိူဝ်ႈႁႅင်းၵၢၼ်ၶဝ် တိုၵ်ႉၵိၼ်ၸၢင်ႈပိတ်းမၢၵ်ႇၽိတ်ႉယူႇၼႂ်းသူၼ်ၼၼ်ႉ လႆႈႁၼ်ႁိူဝ်းမိၼ်ဢွၼ်ႇတရူၼ်းလမ်းၼိုင်ႈ မိၼ်မႃးသေ ၽႃႇသႂ်ႇတူၼ်ႈမႆႉလူင်ယဝ်ႉ ယၢတ်ႇတူၵ်းၵႂႃႇၼိူဝ်လိၼ်။ မႃႉၶၢႆႇ ဢႃႇယု 25 ပီ လႆႈႁၼ်ဢွၼ်တၢင်းပိူၼ်ႈသေ ၸူဝ်းပႃးၽူဝ်မၼ်း ဢွင်ႇတူႇယႃႉ ဢႃႇယု 37 ပီ ၵႂႃႇတူၺ်းၸွမ်းၵၼ်။ လုၵ်ႈၸၢႆးၶဝ် ဢႃႇယု 11 ၶူပ်ႇ လႄႈ ၵူၼ်းႁဵတ်းၵၢၼ်ၶဝ်ၵေႃႈ ၸွမ်းၵႂႃႇၽၢႆႇလင်။ မိူဝ်ႈၽွင်းၶဝ်ၵႂႃႇၽႅဝ်ႁိမ်းၼၼ်ႉ မၢၵ်ႇလူင် ဢၼ်မႃးၸွမ်းၶိူင်ႈတရူၼ်းတႅၵ်ႇလႄႈ ၸင်ႇလႆႈတိူဝ်ႉမၢတ်ႇၸဵပ်းၵၼ်။ ၽၢႆႇၸွႆႈထႅမ်ၶဝ် မႃးႁၢမ်ဢဝ်ၵႂႃႇသူင်ႇႁူင်းယႃ။ ၵူၺ်းၵႃႈ မႃႉၶၢႆႇၶဝ်သၢမ်ၵေႃႉ ပေႃႈမႄႈလုၵ်ႈတႄႉ လႆႈလူႉသဵင်ႈၵႂႃႇၸွမ်းတၢင်း။ ၵိုတ်းထိုင်ႁႅင်းၵၢၼ်သွင်ၵေႃႉ မွင်ႇၶျိတ်ႉတူႇ ဢႃႇယု 31 ပီ လႄႈ မႃႉၼၢႆႇ ဢႃႇယု 30 ပီၵေႃႈ မၢတ်ႇၸဵပ်းႁၢဝ်ႈႁႅင်းသေ လႆႈၶဝ်ႈႁွင်ႈ ICU ပဵၼ်ၵိၼ်းဝႆႉ ဝႃႈၼႆၶႃႈဢေႃႈ။ ၸဝ်ႈၼႃႈတီႈၶဝ် မႃးၵူတ်ႇထတ်းပိုၼ်ႉတီႈၼၼ်ႉသေ ဢဝ်ၸိူၵ်ႈႁႄႉၵင်ႈဝႆႉ ဢမ်ႇပၼ်ၽႂ်မႃးၸမ်။ ဝၢႆးၼၼ်ႉယဝ်ႉ ၵဵပ်းသိမ်းမၢၵ်ႇလႄႈတရူၼ်း ဢၼ်ၸၢင်ႈပဵၼ်ၽေးၸိူဝ်းၼၼ်ႉ ၼႆၶႃႈဢေႃႈ။ ယွၼ်ႉပိူဝ်ႈပၢင်တိုၵ်းႁၢဝ်ႈႁႅင်းလႄႈ ၵူၼ်းဝၢၼ်ႈၽင်ႇမိူင်းယၢင်းၽိူၵ်ႇ လၢႆပၢၵ်ႇၵေႃႉ ဢွၼ်ၵၼ်ၶၢမ်ႈၼမ်ႉသွင်ယၢင်းသေ ပၢႆႈမႃးသွၵ်ႈႁူမ်ႈတီႈၽင်ႇထႆးဝႆႉ ဝႃႈၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ၵႃးလႅၼ်ႈပၢႆႈၸဝ်ႈၼႃႈတီႈ ပဵၼ်ၽေးၵိုင်ႉၵၢင်ႉပိၼ်ႈၵႂႃႇ ၵူၼ်းႁေႃႈၵႃးတၢႆထင်တီႈ ယဝ်ႉၵေႃႈ တီႉလႆႈယႃႈမႃႉ 5 လၢၼ်ႉမဵတ်ႉ ၼႆၸွမ်းၵၼ်ၶႃႈ။ တီႈၸႄႈဝဵင်းၵရယႃးၼီႇဝတ်ႉထၼႃး ၸႄႈတွၼ်ႈၵဵင်းမႂ်ႇ မိူင်းထႆးၼၼ်ႉ မီးၵႃးလမ်းၼိုင်ႈ ႁေႃႈလႅၼ်ႈပၢႆႈၸဝ်ႈၼႃႈတီႈ ပႂ်ႉၵူတ်ႇထတ်း ဢမ်ႇလူင်ႉလႅၼ်ႇသဵၼ်ႈတၢင်းသေ ပဵၼ်ၽေးၵိုင်ႉၵၢင်ႉ ပိၼ်ႈလူမ်ႉၵႂႃႇ ၵူၼ်းႁေႃႈၵႃးတၢႆထင်တီႈသေယဝ်ႉ တီႈၼိူဝ်ၵႃးမၼ်းၼၼ်ႉ တီႉၺွပ်းလႆႈယႃႈမႃႉ 5 လၢၼ်ႉမဵတ်ႉ။ ၸဝ်ႈၼႃႈတီႈပလိၵ်ႈႁၢၼ် ၸႄႈဝဵင်းဝတ်ႉထၼႃး မွၵ်ႇလၢတ်ႈတီႈၽူႈသိုဝ်ႇၶၢဝ်ႇ မိူဝ်ႈၼႃႈၼႆႉ သၢႆၶၢဝ်ႇႁပ်ႉသူင်ႇဝႃႈ မီးၵႃးတၢင်ႇယႃႈမဝ်းၵမ် တေမႃးၼႂ်းပိုၼ်ႉတီႈၼႆလႄႈ လႆႈပႂ်ႉၵူတ်ႇထတ်း လူတ်ႉဢၼ်မႃးၼိူဝ်သဵၼ်ႈတၢင်းလူင် တၢင်းၵႂႃႇၸႄႈဝဵင်းသၢပ်ႇမိူင်း။ ထိုင်မႃးၼႂ်းဝၼ်းထီႉ 1 6 လိူၼ် 2026 ယၢမ်းၵၢင်ၼႂ် မွၵ်ႈ 1 မူင်းၶိုင်ႈၼၼ်ႉ မီးၵႃးၵပႃႇ ႁၢႆးလၢတ်ႉ သီမူၼ်ႇ ပၢႆႉၵဵင်းမႂ်ႇ ၽၢႆႇလင် မီးၶူင်းလဵၵ်း လုၵ်ႉတၢင်းဝၢၼ်ႈၸၼ်သေ ႁေႃႈၶဝ်ႈမႃး။ ၸဝ်ႈၼႃႈတီႈၶဝ် ႁႄႉႁၢမ်ႈႁႂ်ႈၵိုတ်းသေ ဢၢင်ႈၵူတ်ႇထတ်းၼႆသေတႃႉ ၵႃးလမ်းၼၼ်ႉ ဢမ်ႇၵိုတ်းသေ ႁိပ်ႈၼႅတ်ႈႁေႃႈလႅၼ်ႈပၢႆႈ။ ၸဝ်ႈၼႃႈတီႈၶဝ်ၵေႃႈ ဢဝ်ၵႃးလမ်းၸွမ်းၽၢႆႇလင်သေ မိူဝ်ႈထိုင်တီႈ ႁိမ်းဝၢၼ်ႈတႅတ်ႉၼွႆႉ မိူဝ်ႈတိုၵ်ႉၺၵ်းၽၢႆႇၶႂႃၼၼ်ႉ ဢဝ်ၵႃးၽႃႇၺႃးတေႃႇမႆႉလႄႈ ၵုင်းလိၼ်သေ ပိၼ်ႈလူမ်ႉၵႂႃႇ ၶူဝ်းၶွင်ၼိူဝ်ၵႃးၵေႃႈ သဵၼ်ႈတူၵ်းၵႂႃႇ ဝႃႈၼႆ။ မိူဝ်ႈၸဝ်ႈၼႃႈတီႈၶဝ် ၵူတ်ႇထတ်းတူၺ်းၸိုင် ၵူၼ်းႁေႃႈၵႃး လူႉတၢႆၶမ်တီႈဝႆႉယူႇယဝ်ႉ။ ၼိူဝ်ၵႃးမၼ်း လႆႈႁၼ်တၢင်ႇထူင်ၸၢၼ်ႈမႃး 25 ထူင် ၼႂ်းမၼ်းမီးယႃႈမႃႉတင်းသဵင်ႈ 5 လၢၼ်ႉမဵတ်ႉ။ မိူဝ်ႈယၢမ်းၵၢင်ၼႂ် 6 မူင်းၶိုင်ႈၼၼ်ႉ မေႃယႃလႄႈ ၸဝ်ႈၼႃႈတီႈၽၢႆႇၸွပ်ႇသူၼ် ဢိၵ်ႇတင်းၽူႈမီးပုၼ်ႈၽွၼ်းၶဝ် ဢွၼ်ၵၼ်မႃးၵူတ်ႇထတ်းသေ တေႃႉဢဝ်ယႃႈမဝ်းၵမ်ၵႂႃႇဝႆႉတီႈႁူင်းပလိၵ်ႈႁၢၼ်။ သိုပ်ႇၼႆႉယဝ်ႉၵေႃႈ ၸွပ်ႇၸၢမ်း တႆႇၸွမ်းငိူၼ်ႈၽူႈၵဵဝ်ႇၶွင်ႈသေ တေဢဝ်တၢင်းၽိတ်းၵႂႃႇ ဝႃႈၼႆၶႃႈဢေႃႈ။ တေလႆႈဝႃႈ ၵူၼ်းႁေႃႈၵႃးၵေႃႉၼႆႉၵေႃႈ မၼ်းၵေႃႈႁတ်းတႄႉတႄႉၶႃႈၼႃႇ။ သႂ်ႇၼႂ်းလူတ်ႉယဝ်ႉၵေႃႈ ႁေႃႈၼိူဝ်သဵၼ်ႈတၢင်းယႂ်ႇ ၵူၺ်းၵႃႈဝႃႈ မၼ်းဢမ်ႇလူင်ႉလႅၼ်ႇသဵၼ်ႈတၢင်းလႄႈ လႆႈပဵၼ်ၸိူင်ႉၼႆၵႂႃႇၼႆၶႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။